မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ ၵူႈတင်းသဵင်ႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ သိုၵ်းမၢၼ်ႈၶိုၼ်ႁဵတ်းပၢင်လိူၵ်ႈတင်ႈယဝ်ႉ ၶိုင်ၶႂ်ႈလႆႈတီႈယူႇၼႂ်းသၽႃးၼမ်ထႅင်ႈ ၼႆၼၼ်ႉၶႃႈဢေႃႈ။ ငဝ်းလၢႆးဝၢၼ်ႈမိူင်းယုင်ႈ ၵူၼ်းမိူင်းဢမ်ႇပွင်ႇၸႂ် ဢမ်ႇသူၼ်ၸႂ်ၼိူဝ်ပၢင်လိူၵ်ႈတင်ႈၵႃႈႁိုဝ် ဝႃႈၼႆသေတႃႉ ပၢင်လိူၵ်ႈတင်ႈသိုၵ်းမၢၼ်ႈၼမ်းၸတ်းၼၼ်ႉ ယဝ်ႉတူဝ်ႈၵႂႃႇယဝ်ႉတင်းသၢမ်ၵမ်း။ ၸုမ်းလဵပ်ႈႁဵၼ်းထတ်းသၢင်ၶဝ်တႄႉ လၢတ်ႈဝႃႈ မီးၵူၼ်းၵႂႃႇတွတ်ႈယူႇ 55% ၵူၺ်း သမ်ႉပၢႆဢမ်ႇၸႂ်ႈၵၢင်ၸႂ်ၵူၼ်းမိူင်းၸႅတ်ႈၸၢင်ႇ။ မၢင်ၸိူဝ်းၵူဝ်ၺႃးမၢပ်ႇမႂ်တဵၵ်းတဵင်ဝၢႆးလင်လႄႈ ၵႃႈလႆႈၵႂႃႇတွတ်ႈၵူၺ်းၼႆယူႇ။ တွၼ်ႈၼင်ႇၶၢဝ်းပၢင်လိူၵ်ႈတင်ႈၵူၺ်းၵေႃႈ သိုၵ်းမၢၼ်ႈတိုၵ်ႉမီးလွင်ႈၶဵင်ႈၶႅင်ၵၼ်တင်းၸုမ်းလုၵ်ႉၽိုၼ်ႉၸိူဝ်းၼၼ်ႉယူႇလႄႈ ပဵၼ်ႁိုဝ်ၵေႃႈ ဢမ်ႇၸၢင်ႈယုမ်ႇယမ်တမ်းၸႂ်လႆႈတဵမ်တီႈၼႆ ၵူၼ်းၼုမ်ႇၸိူဝ်းလဵပ်ႈႁဵၼ်းၵၢၼ်မိူင်းၶဝ် လၢတ်ႈၼင်ႇၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပွၵ်ႈၵမ်းၼိုင်ႈၼၼ်ႉ မီးလွင်ႈၶွင်ႈၶမ်လၢႆလွင်ႈ တီႈၸၢၵ်ႈတွတ်ႈၶႅပ်းၵၢင်ၸႂ်။ ပွၵ်ႈၵမ်းသွင်မႃးတႄႉ ၾၢႆႇၵဵဝ်ႇၶွင်ႈၶဝ် ဢွၼ်မူၼ်ႉမႄးႁၢင်ႈႁႅၼ်းဝႆႉၽွင်ႈယဝ်ႉလႄႈ ပၼ်ႁႃဢမ်ႇၼမ်ပဵင်းပွၵ်ႈၼိုင်ႈၼၼ်ႉၼႆယူႇ။ ပွၵ်ႈၵမ်းသွင်ၼၼ်ႉ ၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈတႄႉဝႃႈ ႁႂ်ႈမီးလွင်ႈပွင်ႇသႂ်ၼႂ်းၵၢၼ်ၶႄႉၶဵင်ႇပၢင်လိူၵ်ႈတင်ႈ။ ၵူၺ်းၵႃႈ လွင်ႈၶႅပ်းသဵင်လူင်ႈၼႃႈၼၼ်ႉသမ်ႉ ပႃႇတီႇၸိူဝ်းၶဝ်ႈလိူၵ်ႈတင်ႈ ဢမ်ႇလူင်ႉလႅင်းၵၼ်။ ဝၢႆးသေၵၢၼ်ၶႄႉၶဵင်ႇပၢင်လိူၵ်ႈတင်ႈ တင်းသၢမ်ၵမ်း ယဝ်ႉတူဝ်ႈယဝ်ႉ တႅၼ်းၽွင်းၼႂ်းသၽႃး ဢၼ်လႆႈတီႈယူႇၼမ်သုတ်းသမ်ႉ ပဵၼ်ဝႆႉပႃႇတီႇသၢင်ႇသီႈ။ ၼႂ်းတႅၼ်းၽွင်း 607 ၵေႃႉၼၼ်ႉ မွၵ်ႈ 471 ၵေႃႉၼႆႉသမ်ႉ ပဵၼ်ဝႆႉၵူၼ်းပႃႇတီႇသၢင်ႇသီႈ။ လႆႈဝႃႈ ပႃႇတီႇသၢင်ႇသီႈ လႆႈတီႈယူႇဝႆႉ 78% ၼႆ Data from Myanmar ႁၢႆးငၢၼ်းဝႆႉ။ ပေႃးထိုင်မႃးလိူၼ်မၢတ်ႉၶျ် 2026 ၼႆႉ တေတႄႇၶဝ်ႈသၽႃးသေ လိူၼ်ဢေႇပရႄႇၼၼ်ႉ တေၽွတ်ႈလူင်ပွင်ၸိုင်ႈမႂ်ႇၼႆ ၾၢႆႇၶွမ်ႇမသျိၼ်ႇသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉ။ ၵူၺ်းၵႃႈ ႁူမ်ႈဝႃႈ သိုၵ်းမၢၼ်ႈၸတ်းပၢင်လိူၵ်ႈတင်ႈၼႆႉ ဢမ်ႇၸႂ်ႈၸတ်းလႆႈပတ်းပိုၼ်ႉတူဝ်ႈမိူင်း ဝႃႈၼႆသေတႃႉ မၢင်ဢွင်ႈတီႈ မီးၶဵတ်ႇပၢင်လိူၵ်ႈတင်ႈယူႇသေတႃႉ ၼေႃႇၽူႈတႅၼ်းမၼ်းသမ်ႉ တေႃႇတႄႉမီးၼိုင်ႈၵေႃႉၵူၺ်းလႄႈ ပႃႇတီႇသၢင်ႇသီႈ လႆႈတီႈယူႇၵႂႃႇငၢႆႈငၢႆႈၵေႃႈမီး။ ပေႃးမႃးတူၺ်းပွၵ်ႈၵမ်းၼိုင်ႈလႄႈသွင်ၼၼ်ႉၸိုင် ပႃႇတီႇသိူဝ်ၽိူၵ်ႇ ဢၼ်ၶဝ်ႈလိူၵ်ႈ FPTP လႄႈ PR တင်းသွင်ဢၼ် တေႃႇတႄႉလႆႈတီႈယူႇ 17 ၵေႃႉၵူၺ်း။ ပႃႇတီႇသၢင်ႇသီႈ လႆႈပဵၼ် 471 ၵေႃႉ။ ပွၵ်ႈၵမ်းၼိုင်ႈလႄႈသွင်ၼၼ်ႉ ပေႃးတူၺ်းတီႈတွၼ်ႈတႅၼ်းၽွင်းသၽႃးၵူၼ်းမိူင်းၼႆၵေႃႈ ပႃႇတီႇသၢင်ႇသီႈ ပေႉလႆႈဝႆႉတီႈယူႇတႅၼ်းၽွင်းသၽႃးၵူၼ်းမိူင်း 181 တီႈ။ ပႃႇတီႇၽွမ်ႉႁူမ်ႈၸၢဝ်းၶိူဝ်း တသၺႃႇ လႆႈသီႇတီႈလႄႈ ပႃႇတီႇသိူဝ်ၽိူၵ်ႇ လႆႈႁႃႈတီႈ၊ ပႃႇတီႇပဢူဝ်း လႆႈသီႇတီႈ၊ ထၼု လႆႈတီႈၼိုင်ႈ။ ပေႃးတူၺ်းတႅၼ်းၽွင်းသၽႃးၸိူဝ်ႉၸၢတ်ႈၼႆၵေႃႈ ပႃႇတီႇသၢင်ႇသီႈ လႆႈဝႆႉ FPTP 33 ၵေႃႉ၊ PR 19 ၵေႃႉ၊ ႁူမ်ႈၵၼ် 52 ၵေႃႉ။ ပႃႇတီႇတသၺႃႇ PR လႆႈႁူၵ်းၵေႃႉ၊ ပႃႇတီႇၽွမ်ႉႁူမ်ႈၸၢဝ်းၶိူဝ်းမွၼ်း FPTP သၢမ်ၵေႃႉ၊ PR သွင်ၵေႃႉ၊ ပႃႇတီႇၸိူဝ်ႉၸၢတ်ႈၸၢဝ်းၶိူဝ်းၼႃႇၵႃႉ FPTP ၼိုင်ႈၵေႃႉ၊ ပႃႇတီႇၵူၼ်းမိူင်း ဢၼ်ၾၢႆႇမၢၼ်ႈဝႃႈ ပျီႇတုပႃႇတီႇ PR ၼိုင်ႈၵေႃႉ၊ ပႃႇတီႇၸၢဝ်းၶိူဝ်းရၶႅင်ႇ FPTP ၼိုင်ႈၵေႃႉ၊ PR သွင်ၵေႃႉ၊ ပႃႇတီႇၸိူဝ်ႉၸၢတ်ႈၸူဝ်ႇမီး FPTP ၼိုင်ႈၵေႃႉ၊ PR သွင်ၵေႃႉ၊ ပႃႇတီႇတီႇမူဝ်ႇၶရႅတ်ႉတိၵ်ႉၸိူဝ်ႉၸၢတ်ႈယၢင်းၽိူၵ်ႇ FPTP ၼိုင်ႈၵေႃႉ၊ ပႃႇတီႇတီႇမူဝ်ႇၶရေႇသီႇၸၢဝ်းၶိူဝ်းထၼု FPTP ၼိုင်ႈၵေႃႉ၊ ပႃႇတီႇ PPP PR ၼိုင်ႈၵေႃႉလႄႈ ပႃႇတီႇ ဢမျိူဝ်းတႃး ဢၵျူဝ်းသီးပွႃး တူဝ်းတႄႉယေးပႃႇတီႇ PR ၼိုင်ႈၵေႃႉၼႆ ပႆႇၼပ်ႉပႃးပၢင်လိူၵ်ႈတင်ႈၵမ်းသၢမ် ၼႂ်းသဵၼ်ႈမၢႆ Data from Myanmar ၼၼ်ႉ ပႃးဝႆႉၼင်ႇၼႆ။ ပေႃးႁုပ်ႈသေတူၺ်းတႄႉ တႅၼ်းၽွင်းသၽႃးၸိူဝ်ႉၸၢတ်ႈၼႆႉ တင်းသဵင်ႈ တေမီးယူႇ 78 ၵေႃႉ။ ၼႂ်းၼၼ်ႉ ဢၼ်ဢဝ်ၽူႈပေႉၵိၼ်ၶၢတ်ႇ FPTP သေ လႆႈတီႈယူႇမႃးသမ်ႉ 42 ၵေႃႉ၊ ဢၼ်ဢဝ်ပိူင်လိူၵ်ႈတင်ႈၸွမ်းပုၼ်ႈသုၼ်ႇ PR သေ လိူၵ်ႈသမ်ႉ မီး 36 ၵေႃႉ။ ၵမ်ႈၼမ် ဢၼ်ပႃႇတီႇသၢင်ႇသီႈ ၶွင်သိုၵ်းမၢၼ်ႈပေႉၼႆႉ ပဵၼ်ယွၼ်ႉၶႅပ်းၵၢင်ၸႂ်လူင်ႈၼႃႈ၊ ဢၼ်တွတ်ႈသဵင်လူင်ႈၼႃႈၵေႃႈ ဢမ်ႇမီးလွင်ႈပွင်ႇသႂ်ၼႆ ၽူႈတူင်ႉၼိုင်ၼႂ်းပႃႇတီႇၸၢဝ်းၶိူဝ်း လၢတ်ႈၼင်ႇၼႆ။ ၼႂ်းပႃႇတီႇသၢင်ႇသီႈၼႆႉ တႅၼ်းၽွင်းၸိူဝ်းပဵၼ်သိုၵ်းထၢၵ်ႈၸိူဝ်းၼႆႉ ဢွင်ႇပေႉလႆႈတီႈယူႇၼမ်။ ပေႃးပဵၼ်ပႃႇတီႇတၢင်ႇဢၼ်တႄႉ မီးတၢင်းၽိတ်းသင်ၵေႃႈႁၼ်ငၢႆႈ။ တေႃႈၼင်ႇ ဢူးလုၼ်ႇမိၼ်ႉ ၼေႃႇၽူႈတႅၼ်းၼႂ်းပႃႇတီႇၵူၼ်းမိူင်းၼၼ်ႉ ၺႃးမၢပ်ႇၼႄဝႃႈ ဢမ်ႇၸွမ်းပၵ်းပိူင်ၼႆသေ ၺႃးတၢမ်ႇၶွၵ်ႈၵႂႃႇ 1 ပီ။ ႁူဝ်ပဝ်ႈပႃႇတီႇ PPP တေႃႇတႅတ်ႉတႅတ်ႉၶၢင်ႇၵေႃႈ ဢမ်ႇပွင်ႇၶၢဝ်ႇသင်သေ ႁူပ်ႉထူပ်းလုမ်းတၢင်ၼႃႈၼွၵ်ႈမိူင်းၼႆလႄႈ ၺႃးသိုၵ်းမၢၼ်ႈတီႉၺွပ်းၸွပ်ႇထၢမ်။ ထႅင်ႈၾၢႆႇၼိုင်ႈၵေႃႈ ၼင်ႇႁိုဝ်ပႃႇတီႇသၢင်ႇသီႈၶဝ်တေပေႉၼမ်ၼၼ်ႉ သိုၵ်းမၢၼ်ႈတင်ႈၸႂ်ၵႂႃႇလိူၵ်ႈတင်ႈၸွမ်းဢွင်ႈတီႈ ဢၼ်ၶဝ်ၵုမ်းလႆႈတဵမ်တီႈၼၼ်ႉၵူၺ်း။ ၵူၼ်းမၢင်မုင်ႉႁေႃႁိူၼ်း မီးမၢႆၾၢင်ယူႇသေတႃႉ ဢၼ်ဢမ်ႇပႃးသဵၼ်ႈၸိုဝ်ႈ တႃႇတွတ်ႈၶႅပ်းၵၢင်ၸႂ်ၵေႃႈမီးလႄႈ ပဵၼ်တိုဝ်ႉတၢင်းလီ တႃႇပႃႇတီႇသၢင်ႇသီႈ တေပေႉထႅင်ႈလၢႆးၼိုင်ႈၼႆ ၽူႈၶဝ်ႈၸုမ်းပႃႇတီႇၸိူဝ်းလိူၵ်ႈတင်ႈၶဝ် လၢတ်ႈတီႈသိုဝ်ႇတူင်ႇၵူၼ်းၼင်ႇၼႆ။ သင်တူၺ်းၼႂ်းႁူင်းတွတ်ႈၶႅပ်းၵၢင်ၸႂ်သေ ၼပ်ႉၶႅပ်းသဵင်တႄႉၵေႃႈ ပႃႇတီႇသၢင်ႇသီႈလႆႈဢေႇယူႇသေတႃႉ ပေႃးဢဝ်ၶႅပ်းသဵင်လူင်ႈၼႃႈၶဝ်ၼၼ်ႉမႃးလေႃးယဝ်ႉတႄႉ ၶဝ်တိုၼ်းပေႉပုၼ်ႈၵႂႃႇတီႈလႂ်တီႈၼၼ်ႈ။ ပၢင်လိူၵ်ႈတင်ႈၵမ်းၼႆႉ ႁႂ်ႈပေႃးဝႃႈႁၢၼ်ႉၸႂ်ႁႃႉၼႆတႄႉဢမ်ႇမီး၊ ၵူၺ်းၵႃႈ ယဝ်ႉၵႂႃႇယဝ်ႉလႄႈ ႁဝ်းတေဢွၼ်ၵၼ်ႁဵတ်းႁိုဝ် ၼင်ႇႁိုဝ်ဝၢၼ်ႈမိူင်း တေလီၵႂႃႇထႅင်ႈမိူဝ်းၼႃႈၼႆၼၼ်ႉၵူၺ်း ဢၼ်လူဝ်ႇသိုပ်ႇဝူၼ်ႉၼႆ ႁူဝ်ပဝ်ႈပႃႇတီႇတႆးလႅင် ဢၼ်ၶဝ်ႈၶႄႉၶႅင်ႇမိူင်းယၢင်း မိူင်းႁူမ်ႈတုမ်မၢၼ်ႈတွၼ်ႈၼိူဝ်ၼၼ်ႉၵေႃႈ လၢတ်ႈတီႈ DVB ဝႆႉၼင်ႇၼႆ။ ပၢင်လိူၵ်ႈတင်ႈဢၼ်သိုၵ်းမၢၼ်ႈၼမ်းၸတ်းၼႆႉ ၸဵမ်ပိုင်းၵေႃႈ ဢမ်ႇပေႃးမီးၽႂ်ထၢင်ႇယႂ်ႇတႄႉတႄႉလႄႈ ထိုင်တီႈၸတ်းယဝ်ႉတူဝ်ႈၵႂႃႇယဝ်ႉၵေႃႈ သမ်ႉဢမ်ႇမီးလွင်ႈလူင်ႉလႅင်းပွင်ႇသႂ်။ ၸင်ႇၼၼ် ၵူၼ်းၼုမ်ႇတႆးဢၼ်တူင်ႉၼိုင်ၼႂ်းၸုမ်းတူင်ႇၵူၼ်းၵေႃႉၼိုင်ႈတႄႉ လၢတ်ႈၼႄဝႆႉၼင်ႇၼႆ။ ဢၼ်ႁဝ်းတေဢမ်ႇႁူႉၸွမ်းၵေႃႈ ဢၼ်ပဵၼ် ဢၼ်ပိူၼ်ႈႁဵတ်းတဵၵ်းတဵင်ၵႂႃႇသႂ်ႇၵေႃႈ လႆႈမီးၶႃႈၼႃႇ။ ဢၼ်ၼႆႉၵေႃႈ ၶႃႈလႆႈၶႃႈတိုၼ်းၵမ်ႉထႅမ်ၶႃႈ ၼႆၼႃႇ ၵွပ်ႈသိုဝ်ႈမၼ်းတိုၼ်းၵမ်ႉထႅမ် ပၢင်လိူၵ်ႈတင်ႈၼႆႉ မၼ်းၵေႃႈ မၼ်းမီးတီႈပွင်ႇမၼ်း ၼႆႉ မီးတီႈပွင်ႇမၼ်းသေၵမ်း။ လွင်ႈပၼ်ႁႃ ဢၼ်ပဵၼ်ယူႇယၢမ်းလဵဝ်ၼႆႉ မၼ်းၸႂ်ႈပၼ်ႁႃပဵၼ်မႃး မိူဝ်ႈသိမ်းဢႃႇၼႃႇၵႂႃႇပွၵ်ႈၼႆႉၶႃႈၼေႃႈ။ မိူဝ်ႈပွၵ်ႈလႂ်ပွၵ်ႈလႂ်ၵေႃႈ ပဵၼ်ပၼ်ႁႃၼႆႉမႃးဝႆႉ တႄႇမိူဝ်ႈလႆႈ ပူၼ်ႉမႃးပဵၼ် 70 ပီပၢႆ 80 ၸမ်ၸမ် 80 ပီ ၸိူဝ်းၼႆႉမႃး မၼ်းပႆႇထၢတ်ႇပႆႇဝၢႆးလႄႈ ပေႃးၶႃႈၼႃႇ။ မႃးတူၺ်းၶိုၼ်းၵေႃႈ မၼ်းၸႂ်ႈပၼ်ႁႃ ဢၼ်ပဵၼ်မႃးသေလႄႈ ပၼ်မႃး ပဵၼ်မႃးပၼ်ႁႃႁိုင်ယဝ်ႉၼႆႉ ဢၼ်ပဵၼ်ၵူၼ်းၼုမ်ႇၶိုၼ်ႈမႃးတေႃႈလဵဝ်ၼႆႉၵေႃႈ မၼ်းတေၽူႈပွၵ်ႈၵူႈၵေႃႉၶႃႈၼႃႇ။ မၼ်းၵူၼ်းမေႃထတ်းသၢင်ၼႆႉၶႃႈၼေႃႈ။ ပေႃးဢဝ်ပိူင်ၸိုင်ႈမိူင်းတီႇမူဝ်ႇၶရေႇသီႇ ဝႃႈၽႅၼ်ႇၽႅၼ်ႇတႄႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈၵေႃႈ လူဝ်ႇပဵၼ်ၵၢင်၊ ၵူၼ်းမိူင်းၵေႃႈ လူဝ်ႇႁူႉၸွမ်းၵႃႈၶၼ်ပၢင်လိူၵ်ႈတင်ႈ။ ၽွၼ်းပၢင်ဢၼ်လိူၵ်ႈတင်ႈသေဢွၵ်ႇမႃးၼၼ်ႉၵေႃႈ တေလႆႈသိုဝ်ႈယူႇလႄႈ ၵူၼ်းမိူင်းတၵ်းလႆႈႁၢၼ်ႉၸႂ်ၸွမ်း။ ၵူၺ်းၵႃႈ ပၢင်လိူၵ်ႈတင်ႈမိူင်းမၢၼ်ႈယၢမ်းလဵဝ် ဢမ်ႇမိူၼ်ၼၼ်ၼႆ ၼုမ်ႇၸၢႆးဢၼ်တူင်ႉၼိုင်ၼႂ်းတူင်ႇၵူၼ်းၵေႃႉၼိုင်ႈ လၢတ်ႈၼင်ႇၼႆ။ ပၢင်လိူၵ်ႈတင်ႈဝႃႈၼႆႉ ဝႃႈတႄႉမၼ်းသိုဝ်ႈသိုဝ်ႈ မၼ်းလူဝ်ႇမီးသုၼ်ႇႁွတ်ႈလႅဝ်း ယဝ်ႉၵေႃႈ ႁႂ်ႈမၼ်း ဢုပ်ႇၶုမ်ၶမ်းလႆႈတင်းမိူင်း ႁႂ်ႈမၼ်းၵူၼ်းၵူႈၵေႃႉ ပေႃးတွတ်ႇလႆႈၼၼ်ႉၼေႃႈ။ ဢၼ်ၼႆႉ ပိူၼ်ႈၵေႃႈႁွင်ႉဝႃႈ ပၢင်လိူၵ်ႈတင်ႈ ၸွမ်းလူၺ်ႈလၢႆးတီႇမူဝ်ႇၶရေႇသီႇၼၼ်ႉၼႃႇ။ မိူၼ်ၸိူင်ႉဢၼ်ပၢင်လိူၵ်ႈတင်ႈတေႃႈလဵဝ်ၼႆႉၼႆႉ မၼ်းပဵၼ်မိူၼ်ၸိူင်ႉဝႃႈ သိုဝ်ႈသိုဝ်ႈ မၼ်းႁွင်ႉပဵၼ်ပၢင်လိူၵ်ႈတင်ႈဢၼ်ပွမ်ၼႆၼၼ်ႉၼေႃႈ။ ပေႃးမၼ်းပဵၼ်ဢဝ်ၼႃႈတိူဝ်ႈတွၼ်ႈတႃႇၶဝ် ၶဝ်ႁဵတ်းၶႃႈ တွၼ်ႈတႃႇၶႄႇ ႁႂ်ႈၶဝ်လႆႈတၢင်းဢွၵ်ႇၼႆ ၶဝ်ႁဵတ်းဝႆႉၼၼ်ႉၼႃႇ။ ၵူၼ်းလဵဝ်ၶဝ်ၼေႃႈ ဝႃႈ တီႈဝႃႈတေႁဵတ်းပၢင်လိူၵ်ႈတင်ႈဝႆႉၵႃႈ ထႅင်ႈၽၢႆႇၼိုင်ႈသမ်ႉ တိုၵ်ႉၶႅမ်ႉၵူၼ်းၼၼ်ႉၼႃႇ။ ၶၢဝ်းတၢင်းလိူၵ်ႈတင်ႈယူႇၼႆႉၵူၺ်းၵေႃႈ ပေႃးဢမ်ႇၽၢႆႇၼိုင်ႈၵေႃႈၽၢႆႇၼိုင်ႈ တိုၵ်ႉဢဝ်မၢၵ်ႇမိုဝ်းၸိုၼ်းယၢမ်းႁဵတ်းၶဵၼ်တေႃႇၵၼ်ယူႇလႄႈ ဝၢၼ်ႈမိူင်းၵေႃႈ ဢမ်ႇၽွမ်ႉတႃႇတေပဵၼ်ပၢင်လိူၵ်ႈတင်ႈသေဢိတ်း။ ယူႇတီႈပႃႇတီႇဢၼ်ၵမ်ႉလင်ႁၼ်လီသိုၵ်းမၢၼ်ႈၵမ်ႈၼမ်ၵူၺ်း ဢၼ်ၶဝ်ႈလိူၵ်ႈတင်ႈၸွမ်း။ လၢႆၸိုင်ႈမိူင်းၵေႃႈ ဢမ်ႇႁၼ်လီၸွမ်းလႄႈ တိုၼ်းဝႃႈဢမ်ႇယုမ်ႇယမ်တမ်းၸႂ်လႆႈၼႆ ၵူၼ်းၸိူဝ်းႁၵ်ႉလွင်ႈၽဵင်ႇပဵင်းၶဝ် ဢွၼ်ၵၼ်ဢွၵ်ႇသဵင်ၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုင်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။